မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းဝၼ်းထီႉ 15 လိူၼ်ၾႅပ်ႇဝႃႇရီႇ ပီ 2024 ယၢမ်းဝၢႆးဝၼ်း မွၵ်ႈ 4 မူင်းၶိုင်ႈၼႆႉ သိုၵ်းမၢၼ်ႈယိုဝ်းၵွင်ႈလူင်သႂ်ႇ ၼႂ်းၵၢတ်ႇဝဵင်းသီႇသႅင်ႇၼႆႉ ႁဵတ်းႁႂ်ႈၾႆးမႆႈႁၢၼ်ႉတၢင်းၶၢႆ ၼႂ်းၵၢတ်ႇလူင်ဝဵင်းသီႇသႅင်ႇ လၢႆႁၢၼ်ႉၼႆၶႃႈ။ ဢေႃႈ ၼၼ်ႉၵေႃႈ မႆႈၼႂ်းၵၢတ်ႇၵမ်းလဵဝ်ၼႆၶႃႈ။ ဢေႃႈ တေပဵၼ်မၢၵ်ႇပူၵ်းၸိူဝ်းၼႆႉၶႃႈယဝ်ႉ ၶွင်မၼ်းတေပဵၼ် ယူႇတၢင်းၽၢႆႇၼိူဝ်ဝဵင်းၼၼ်ႉၵေႃႈ မီးမၢၵ်ႇၶဝ်ႈတိၵ်းတိၵ်းၼႆ။ ဢေႃႈ ၵေႃႈဢွၼ်လူင်လူးသုမ်းၵေႃႈ တေၼမ်ၶႃႈ ၵေႃႈၶွင်ၸိူဝ်းၼႆႉ ၵမ်ႈၽွင်ႈမၼ်း ပၼ်လႆႈတူၵ်းၶူဝ်းၶွင်မၼ်းၶဝ်ၼၼ်ႉၼႃႇ။ မိူဝ်ႈပွၵ်ႈပုၼ်ႉၼႃႇ လႆႈပဵၼ်ၾႆးဢွၵ်ႇၵၢတ်ႇၶႃႈၼႄႇ၊ မၼ်းလႆႈ ၾႆးဢွၵ်ႇၵၢတ်ႇၼၼ်ႉ မီးတၢင်းလႂ်တတ်းၶႅၼ်းဝႆႉၼႃႇ ၵေႃႈၾႆးဢွၵ်ႇၵၢတ်ႇမၼ်း မီးထႅင်ႈၸဵဝ်းၶေႃႈၶေႃၸိူင်ႉၼၼ်ၼႃႇ။ ဢေႃႈ ပွၵ်ႈပုၼ်ႉၼႃႇ လႆႈပဵၼ်ဢၼ်ၼၼ်ႉ ပွၵ်ႈၼၼ်ႉၵေႃႈ တေပဵၼ်ၵၢတ်ႇၸိူင်ႉၼၼ်ၶႃႈၼႄႇ။ ၵူၼ်းမိူင်းပိုၼ်ႉတီႈ ယင်းလၢတ်ႈထႅင်ႈဝႃႈ ဢၼ်ၾႆးမႆႈၵၢတ်ႇၼႆႉ တေႃႇထိုင်ယၢမ်းၵၢင်ဝၼ်းၼႆႉၵေႃႈ ပႆႇမွတ်ႇလႆႈမူတ်း ယွၼ်ႉၼၼ် လွင်ႈလူႉသုမ်းၶူဝ်းၶွင် ၼႂ်းႁၢၼ်ႉတၢင်းၶၢႆၼႆႉ ပေႃးၼပ်ႉတူၺ်း ဢမ်ႇယွမ်းႁူဝ်ပၢၵ်ႇသႅၼ်။ ယၢမ်းလဵဝ် ၾၢႆႇသိုၵ်းမၢၼ်ႈ ယိုဝ်းၵွင်ႈလူင်သႂ်ႇ ၼႂ်းဝဵင်းသီႇသႅင်ႇၼႆႉ ၶႂ်ႈဝႃႈမီးၵူႈဝၼ်း။ လွင်ႈၼႆႉ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၶဝ် ၵူဝ်ၺႃးၸၢၵ်ႈမၢၵ်ႇ မၢတ်ႇၸဵပ်းၸွမ်းၼႆၶႃႈ။ ပဵၼ်ၼႃႇ ပဵၼ်ၼႃႇလႄႈ ၼႆႉၶဝ်ယိုဝ်းတီႈလဵဝ်ၶႃႈ ယိုဝ်းၼႃႇ လႄႈၵေႃႈ တီႈၼႃႇ မိူဝ်ႈၵႆႈၼႆႉၼႃႇ ၶဝ်ယူႇတီႈ ၵွင်းၵွၵ်းၵုၼ်းၼိုင်ႈၼႃႇၼေႃႈ။ ဢေႃႈ ၶဝ်ဢဝ်ၵွင်ႈလူင်ၶဝ်မႃးၶျႅၵ်ႉၵၼ်ၼၼ်ႉၼႆႉ ၵေႃႈယိုဝ်းၶဝ်ႈၼႆ ဝႃႈၸိူင်ႉၼၼ်ၶႃႈ။ သွင်ၾၢႆႇၵေႃႈ ၶိုၼ်းႁႅင်းတိၵ်းတိၵ်းၼႆ မၼ်းပဵၼ်ၼႆၶႃႈၼႃႇ မႃးလႄႈ ဢေႃႈ မၼ်းတေၶဝ်ၶႂ်ႈၶႃၵၼ်ၼၼ်ႉၼႃႇ ၵေႃႈထိုင်လႆႈ ၸိူင်ႉဝႃႈ မၼ်းယူႇၼႂ်းဝဵင်းၵေႃႈ ၸိူင်ႉဝႃႈ ၵိၼ်ယမ်ႉၵေႃႈ တေမီးၼႂ်းၵၢတ်ႇဢၼ်ၵေႃႈ ၽႂ်ၵေႃႈ ၼႆႉ ၶႂ်ႈမၢင်ႇၶဝ်ပႅတ်ႈ တေပဵၼ်ၸိူင်ႉၼင်ႇ ႁႂ်ႈၶဝ်ႁူႉၶႃႈၼေႃႈ ၶႂ်ႈၶဝ်ထၢင်ႇၵၼ်ၼၼ်ႉၼႃႇ။ ပူၼ်ႉမႃး မိူဝ်ႈႁၢင်လိူၼ်ၸၼ်ႇဝႃႇရီႇ ပီ 2024 ၼႆႉၵေႃႈ သိုၵ်းမၢၼ်ႈယိုဝ်းၵွင်ႈလူင်မၢၵ်ႇလူင် တူၵ်းတိူဝ်ႉသႂ်ႇ ႁိမ်းႁွမ်းၵၢတ်ႇဝဵင်းသီႇသႅင်ႇ ၾႆးမႆႈႁၢၼ်ႉတၢင်းၶၢႆ လႄႈ ႁိူၼ်းၵူၼ်းမိူင်း ဢမ်ႇယွမ်း 10 လင်။ လွင်ႈၼႆႉ ႁဵတ်းႁႂ်ႈၵူၼ်းမိူင်းၶဝ် ဢွၼ်ၵၼ်တူၵ်းၸႂ်ၵူဝ်လႄႈ ၵမ်ႈၽွင်ႈ ဢွၼ်ၵၼ်ပၢႆႈၽေးဝႆႉၵေႃႈ မီးတင်းၼမ်ၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်းၶႃႈ။ ႁဝ်း ၼၢင်းမူဝ်သႂ်ႁိူင်းၶႃႈဢေႃႈ။ မႂ်ႇသုင်ၶႃႈ။